မႂ်ႇသုင်ၶႃႈ ၶႃႈႁဝ်းပဵၼ်ၼမ်ႇပၢတ်ႈ 76 ၶႃႈဢေႃႈ။ ဢေႃႈ သူပဵၼ်ၼမ်ႇပၢတ်ႈ 76 ဢႃႈ။ ဢေႃႈ မႂ်ႇသုင်ၶႃႈ မႃးၼင်ႈလႄႈ မႃးၼင်ႈၸမ်ၸမ်လႄႈ။ မိူဝ်ႈၼႆႉသမ်ႉ တေႁႂ်ႈၶႃႈၼၢင်းႁဵတ်းပၼ်ၸိူင်ႉႁိုဝ်ပၼ်ၽွင်ႈၶႃႈ။ ဢေႃႈ မိူဝ်ႈလဵဝ်ၼႆႉ ပီႈၸၢႆးၶႂ်ႈၽၵ်ႉၽွၼ်ႇၼိုင်ႈၶိုၼ်းၼႆၶႃႈ ဢေႃႈၼႃႇ။ ပေႃးၼိုင်ႈၶိုၼ်းၼႆႉ တေတူၵ်းၵႃႈၶၼ်မၼ်းၵႃႈႁိုဝ်။ ဢေႃႈ ၼိုင်ႈၶိုၼ်းၼႃႇ ပေႃးၼိုင်ႈၶိုၼ်းၼႆႉ တေလႆႈပဵၼ် 12 မူင်း ယဝ်ႉထိုင် 12 မူင်း မိူဝ်ႈၽုၵ်ႈၼၼ်ႉၼႃႇ။ တေဝႃႈလႆႈပၼ်ၵႃႈႁွင်ႈမၼ်းထႅင်ႈ 50 ယႂၼ်ႇၼႆဢေႃႈ ပီႈႁဝ်း။ ပေႃးၼၼ် ပီႈဢမ်ႇမီးတၢင်း ဢမ်ႇမီးငိုၼ်းပၼ် 50 ယႂၼ်ႇ ပီႈတေမိူဝ်းၵွၼ်ႇ။ ပေႃးၼၼ် တေမိူဝ်းပၼ်ၵွၼ်ႇၼႃႇ။ မိူဝ်ႈၼႆႉတႄႉ ဢမ်ႇပဵၼ်လႆႈဢေႃႈ။ ဢေႃႈ ဢမ်ႇပဵၼ်သင်ၶႃႈ ပေႃးပီႈႁဝ်းဢမ်ႇမီးငိုၼ်းပၼ်ၵႃႈႁွင်ႈ 50 ၵေႃႈ ဢမ်ႇပဵၼ်သင်။ မိူဝ်ႈၼႆႉတႄႉ ၵႃႈႁွင်ႈတႄႉ ဢမ်ႇၵဵပ်းယဝ်ႉ။ ဢေႃႈ ၼၼ်ႁႃႉ ပေႃးဢမ်ႇၵဵပ်းၵေႃႈလႆႈယူႇ ဝႃႈၼၼ်ၵေႃႈ ပီႈႁဝ်းတေယူႇတေႃႇ။ မိူဝ်ႈၼႆႉၵေႃႈ တေႁဵတ်းၸိူင်ႉႁိုဝ်ၶႃႈ။ ဢၼ်ပီႈႁဝ်းၶဝ်ယူႇၸမ်ၵၼ်ၼႆႉ ႁဵတ်းၵၢၼ်သင်ၶႃႈၼၼ်ႉ။ ဢေႃႈ ပီႈႁဝ်းၼႆႉ ႁဵတ်းၵၢၼ်ပဵၼ်ၵူၼ်းႁေႃႈၵႃး ဢေႃႈ ၵူၼ်းႁေႃႈၵႃးသူင်ႇၶွင် ဢေႃႈ ႁေႃႈၵႃးသူင်ႇၶွင်ၼေႃႈ။ ဢေႃႈ ႁေႃႈၵႃးသူင်ႇၶွင်ယဝ်ႉၵေႃႈ ပေႃးၼၼ် ပေႃးထၢင်ႇပီႈမႃးထႅင်ႈပွၵ်ႈၼိုင်ႈၵေႃႈ ၵွႆႈမႃးႁွင်ႉဢဝ်ၼၢင်းႁဵတ်းၵၢၼ်ၵေႃႈလႆႈၶႃႈၼႃႇၼေႃႈ။ ဢေႃႈ သူၼၢင်းၼႆႉ ၼွင်ႉႁၢင်ႈလီသေဢမ်ႇၵႃး သမ်ႉပၢႆပႃးမီးၼမ်ႉၸႂ်လီထႅင်ႈၼႃႇၼေႃႈ။ ပီႈႁဝ်းၵေႃႈ လီၵဵင်းၸႂ်ဢၼႃႇသူတႄႉတႄႉဝႃႈဝႃႈၼႆ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပီႈဢမ်ႇမီးငိုၼ်းၼမ်ၼမ် ဢမ်ႇပဵၼ်သင်ၶႃႈ။ မိူဝ်ႈၼႆႉဢမ်ႇပႃးမႃးၼမ်ၵေႃႈ မိူဝ်ႈၽုၵ်ႈ ပေႃးမိူဝ်ႈလႂ်ပႃးမႃးၵေႃႈ ၵွႆႈမႃးပၼ်မိူဝ်ႈၼၼ်ႉၵေႃႈလႆႈယူႇၶႃႈ ဢမ်ႇပဵၼ်သင်ၼေႃႈ။ ပေႃးဝႃႈ မႄႈယိင်းၵႃႈၼႆႉၼႆႉ မၢင်ၵေႃႉၼႆႉ ႁဵတ်းၵၢၼ်ၵေႃႈ ၶဝ်တိုၼ်းႁွင်ႉဢဝ်ငိုၼ်းၼႃႇၼေႃႈ။ ပေႃးဢမ်ႇမီးငိုၼ်းပၼ်ၶဝ်ၵေႃႈ ၶဝ်ၵေႃႈတိုၼ်းဢမ်ႇမႃးႁဵတ်းပၼ် ဢမ်ႇမႃးၼူတ်ႈမႃးၵမ်ၵမ်းလဵဝ်။ ၵွပ်ႈၼၼ်လႄႈ ၼွင်ႉၼႆႉပဵၼ်ၵူၼ်းတီႈႁၢင်ႈလီႁၢင်ႈလဝ်းသေဢမ်ႇၵႃး သမ်ႉမေႃယုမ်ႉမေႃၶူဝ်ထႅင်ႈႁေ ၵွပ်ႈၼၼ်လႄႈ ပီႈၵေႃႈ ဢၼႃႇတႄႉတႄႉဝႃႈဝႃႈ ဢမ်ႇပဵၼ်သင်ၶႃႈ ဢမ်ႇပဵၼ်သင်ၶႃႈ။ ပေႃးမႃးၵေႃႈ ၵွႆႈမႃးထႅင်ႈပွၵ်ႈၶႃႈၼႃႇ။ ၵွပ်ႈၼၼ် ငိုၼ်းၶမ်းၵေႃႈႁႃယၢပ်ႇ ပီႈၵေႃႈႁဵတ်းၵၢၼ်ၵေႃႈႁႃယၢပ်ႇၼေႃႈ။ ပေႃးၼၼ်ၵေႃႈ ပေႃးဝႃႈမႃးၵေႃႈ မႃးႁွင်ႉဢဝ်ၼၢင်းၵေႃႈလႆႈယူႇၶႃႈၼႃႇၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ပီႈႁဝ်းၵေႃႈမႃးထႅင်ႈၼေႃႈ။ ဢေႃႈ မိူဝ်ႈၼႆႉတေမီးလွင်ႈသင်ၸွႆႈထႅမ်ပၼ်ၶႃႈ။ ဢေႃႈ မိူဝ်ႈၼႆႉ ပီႈႁဝ်းတင်ႈၸႂ်မႃးႁႃၼွင်ႉၵႃႈၼႆႉ။ မိူဝ်ႈၼႆႉ ပီႈႁဝ်းႁဵတ်းၵၢၼ်သူင်ႇၶွင်ယဝ်ႉၶႃႈ၊ ႁဵတ်းၵၢၼ်ႁိူဝ်ႉမေႃႈယူႇၶႃႈ။ ဢမ်ႇႁိူဝ်ႉမေႃႈ ဢမ်ႇႁိူဝ်ႉမေႃႈ ပီႈႁဝ်းႁဵတ်းၵၢၼ်ယဝ်ႉၵေႃႈ မႃးႁႃၵႃႈၼႆႉ လႆႈႁၼ်တၢင်းႁွႆးယိမ်ႉ ႁၢင်ႈလီႁၢင်ႈလဝ်းၼွင်ႉၵေႃႈ ပေႃးႁၢႆၵႂႃႇမူတ်းယဝ်ႉ။ တၢင်းႁိူဝ်ႉမေႃႈတႄႉ မၼ်းၶီသင် ႁဵတ်းၵၢၼ်ၵေႃႈၼႆၵေႃႈတႄႉ ႁဵတ်းၵၢၼ်ၼၵ်းၵႃႈႁိုဝ်ၵေႃႈ ဢမ်ႇပဵၼ်သင် ၵွပ်ႈပိူဝ်ႈဝႃႈ တင်ႈၸႂ်မႃးႁႃသူၵူၼ်းလဝ်းၼၼ်ႉၼႃႇၼေႃႈ။ ဢေႃႈ တႄႉၶႃႈႁႃႉ။ ပေႃးၵွပ်ႈ ပီႈႁဝ်းမႃးမိူဝ်ႈၼႆႉၵေႃႈလီၵေႃႈ ဝႃႈၶႃႈ ၼၢင်းၵေႃႈ တေဢမ်ႇႁဵတ်းၵၢၼ်တီႈၼႆႈထႅင်ႈယဝ်ႉဢႃႈ၊ တေလႆႈၶၢႆႉၵႂႃႇတၢင်ႇတီႈထႅင်ႈၼႆ။ ၵွပ်ႈၼၼ်လႄႈ မိူဝ်ႈၼႆႉၵေႃႈ ပဵၼ်ၵမ်းလိုၼ်းသုတ်းယဝ်ႉ။ ဢူဝ်ႈ သမ်ႉႁဵတ်းသင်လႄႈ တေၶၢႆႉၵႂႃႇတၢင်းလႂ်၊ မိူဝ်ႈၼႆႉသမ်ႉဝႃႈပဵၼ်ၵမ်းလိုၼ်းသုတ်း။ ၵွပ်ႈၼၼ် ႁဝ်းသွင်ၵေႃႉ တေဢမ်ႇလႆႈႁၼ်ၵၼ်ထႅင်ႈယဝ်ႉ ပေႃးၼၼ်ၼၼ်ႉ။ ဢေႃႈ ၸႂ်ႈယဝ်ႉဢေႃႈ။ ၵွပ်ႈပိူဝ်ႈဝႃႈ ဝၼ်းၼႆႉၵေႃႈ ပဵၼ်ဝၼ်းလိုၼ်းသုတ်း တီႈၼၢင်းတေလႆႈမႃးႁဵတ်းၵၢၼ်ၵၼ်ၼႆလႄႈ ပေႃးဝႃႈ ပေႃးမႃးထႅင်ႈပွၵ်ႈၵေႃႈ တေလႆႈႁၼ်ၼႃႇ။ ၵွပ်ႈပိူဝ်ႈသင်လႄႈ သမ်ႉဝႃႈပဵၼ်ႁဵတ်းၵၢၼ်ဝၼ်းလိုၼ်းသုတ်း၊ ၵွပ်ႈပိူဝ်ႈဝႃႈ ၶႃႈၼၢင်းႁဵတ်းၵၢၼ်ၵၼ်ၼႆၼႆႉ ဢမ်ႇၵဵပ်းငိုၼ်းၵႃႈႁွင်ႈပၼ်ၼႆလႄႈ ငိုၼ်းၵေႃႈလႆႈဢေႇၼႃႇ။ ယဝ်ႉၵေႃႈ ၵူၼ်းႁဵတ်းၵၢၼ်သမ်ႉၼမ်ၼႆလႄႈ ဢၼ်လဝ်ႈပၢၼ်ႇၼၼ်ႉ ဢမ်ႇၸိူၵ်ႈၼႆဝႃႈ။ ပေႃးၼၼ် ပဵၼ်သင် လဵဝ်ၵမ်း ပီႈတေဢူၼ်းငိုၼ်းပၼ်ၵမ်းလဵဝ်ၼႃႇ။ လႆႈဢဝ်မၢႆလဵၵ်ႈပိူဝ်း ပၢၼ်ႇပိူဝ်းထၼႃးၶၢၼ်းသူမႃးပၼ်ပီႈလႄႈ ပီႈႁဝ်းတေဢူၼ်းပၼ်ၵမ်းလဵဝ်။ မႃး မႃး ၼမ်ပၼ်မႃး။ ဢေႃႈ ၸိူင်ႉၼၼ်ၶႃႈ။ မႃးလႄႈ မႃးလႄႈ တႅၵ်ႇ ၶဝ်ယဝ်ႉၼေႃႈ။ ဢူဝ်ႈ ယၢင်ႇဢူၼ်းမႃးၼမ်တိတ်းၼမ်ဝႃႈၶႃႈလႃႇပီႈ။ ယၢင်ႇလႆႈပၼ်မႃးၼမ်တႄႉ ဢမ်ႇပဵၼ်သင် ၵွပ်ႈပိူဝ်ႈဝႃႈ ပီႈဢမ်ႇလႆႈၸၢႆႇ မိူဝ်ႈၼႆႉ ပီႈၵေႃႈၸၢႆႇပၼ်ထႅင်ႈ။ ၵွပ်ႈၼၼ်လႄႈ ၼွင်ႉတေဢမ်ႇမီးပၼ်ႁႃၵပ်းႁူဝ်ၼႃႈ ဢမ်ႇမီးပၼ်ႁႃၵပ်းပေႃႈလဵင်ႉသထေးၼၼ်ႉၼႃႇၼေႃႈ။ ဢမ်ႇပဵၼ်သင် ဢဝ်ၵႂႃႇတိၵ်းတိၵ်း။ ဢေႃႈ တႄႉဢဝ်ႁႃႉ။ ဢေႃႈ တႄႉဢဝ်။ ဢေႃႈ ဢၼ်ပီႈႁဝ်းႁဵတ်းၵၢၼ်ၵေႃႈယၢပ်ႇ သူင်ႇၶွင်ၵေႃႈယၢပ်ႇ ၵွပ်ႈၼၼ်လႄႈ ၼၢင်းၵေႃႈဢဵၼ်တူတႄႉတႄႉ ဢမ်ႇၸႂ်ႈႁိုဝ်ၼေႃႈ။ ၵွပ်ႈၼၼ်ၵေႃႈ ပေႃးၼၼ်ၵေႃႈ ဢဝ်ပဵၼ်ၸိူင်ႉၼၼ်ၼႆလႄႈ သူၵေႃႈၼူတ်ႈပၼ်ပီႈႁဝ်းဢေႃႈလႄႈ ၼူတ်ႈပၼ်ၶႅမ်ႉၶႅမ်ႉဢိတ်းၼိုင်ႈ ၼူတ်ႈပၼ်တၢင်း ႁႂ်ႈပီႈႁဝ်းပေႃးႁၢႆႁိူဝ်ႉႁၢႆမွႆႈၼႃႇ။ ဢေႃႈ လႆႈဢေႃႈ ဢမ်ႇပဵၼ်သင်ၶႃႈ တေလႆႈၼူတ်ႈပၼ်ၶႅမ်ႉၶႅမ်ႉၶႃႈၼႃႇၼေႃႈ။ ႁဵတ်းသင်လႄႈ သူသမ်ႉၶႂ်ႈဢွၵ်ႇၵႂႃႇ ယၢင်ႇၶိုၼ်း ဢဝ်ၽၢတ်ႇၸၼ်ၵၼ်ၼေႃႈ ၵေႃႈၶိုၼ်းတေႁဵတ်းႁိုဝ်လႄႈ တေလႆႈၵပ်းသိုပ်ႇၵၼ်ထႅင်ႈလႃႇ ပေႃးၼၼ် ယၢင်ႇ လဵဝ် ပေႃးသူပႄႉၸႂ်တႄႉ ပီႈႁဝ်းၶႂ်ႈဢဝ်သူမိူဝ်းႁဵတ်းၵၢၼ်ၸွမ်း ပီႈႁဝ်းၸွင်ႇပႄႉၸႂ်လႃႇ။ ပေႃးပႄႉၸႂ်ၵေႃႈ ၸွမ်းမႃးလႄႈ။ ပေႃးပီႈႁဝ်းသူင်ႇၶွင်ၼႆၵေႃႈ သူၵေႃႈယူႇၸွမ်းႁဝ်းၼၼ်ႉၼႃႇ။ တႄႉယူႇႁႃႉ ပေႃးပီႈသူင်ႇၶွင်ၼႆ ၶႃႈၼၢင်းတေမိူဝ်းၼင်ႈတၢင်းၼႃႈမၼ်းၼႆလႄႈ တူၺ်းၶုၼ်တႃၶုၼ်တၢင်းပၼ်ပီႈၼၼ်ႉၼႃႇၼေႃႈ။ ပေႃးသူၼၢင်းပႄႉၸႂ်ၼႆၼႆ လႆႈယူႇၵႂႃႇ။ ၵွပ်ႈၼၼ်လႄႈၵေႃႈ ပီႈၵေႃႈတေလႆႈႁဵတ်းၵၢၼ်တီႈၼႆႈၼႆႉ ပဵၼ်ဝၼ်းလိုၼ်းသုတ်းယဝ်ႉ။ ၵွပ်ႈၼၼ်လႄႈ ဝၼ်းၼႆႉၵေႃႈ ပီႈၵေႃႈတေမႃးလႃးဢမ်ႇလႃးၼွင်ႉမိူၼ်ၵၼ်။ ၵွပ်ႈၼၼ် ပေႃးဝႃႈ ၵွမ်ႇပၼီႇပီႈႁဝ်းၼႆႉ တေလႆႈၶၢႆႉၵႂႃႇ ၵႂႃႇႁဵတ်းၵၢၼ်ထႅင်ႈမိူင်းၼိုင်ႈၼၼ်ႉဝႃႈ။ ၵွပ်ႈၼၼ်လႄႈ ပီႈၵေႃႈတေဢမ်ႇလႆႈႁၼ်ၼွင်ႉထႅင်ႈယဝ်ႉ။ ဝၼ်းၼႆႉၵေႃႈ သမ်ႉပဵၼ်ဝၼ်းလိုၼ်းသုတ်းယဝ်ႉ မိူၼ်ၼင်ႇၵၼ်။ ဢူဝ်ႈ ဢမ်ႇၸႂ်ႈဝႃႈ ပီႈတေၵႂႃႇႁဵတ်းၵၢၼ်ထႅင်ႈမိူင်းၼိုင်ႈ မိူဝ်ႈၼႆႉသမ်ႉမႃးထႅင်ႈယူႇၶႃႈႁႃႉ။ ႁဵတ်းသင်လႄႈ သမ်ႉမႃးထႅင်ႈမိူဝ်ႈၼႆႉ။ ဢေႃႈ ၵွပ်ႈပိူဝ်ႈဝႃႈ ပီႈတေဢမ်ႇၶၢႆႉၵႂႃႇႁဵတ်းၵၢၼ်ထႅင်ႈယဝ်ႉ၊ ပီႈတေမႃးႁပ်ႉဢဝ်သူၼွင်ႉၵႂႃႇယူႇၸွမ်းၼၼ်ႉၼႃႇ တီႈႁဝ်းလႆႈလၢတ်ႈၵၼ်ဝႆႉမိူဝ်ႈဝႃးၼၼ်ႉ။ သူၸွင်ႇတွင်း မိူဝ်ႈဝႃး တီႈႁဝ်းဢုပ်ႇၵၼ်ၼၼ်ႉႁႃႉ၊ တီႈဝႃႈတေၵႂႃႇႁဵတ်းၵၢၼ်ၸွမ်းပီႈဢၼ်ဝႃႈၼၼ်ႉႁႃႉ၊ မိူဝ်ႈဝႃးတီႈႁဝ်းဢုပ်ႇၵၼ်ဝႆႉၼၼ်ႉ ပဵၼ်ၵႂၢမ်းလၢႆယဝ်ႉပီႈၼႆဝႃႈ။ ၵွပ်ႈပိူဝ်ႈ ၼၢင်းဢမ်ႇလႆႈၵႂႃႇႁဵတ်းၵၢၼ်တၢင်ႇတီႈထႅင်ႈယဝ်ႉ၊ ၼၢင်းတေသိုပ်ႇႁဵတ်းၵၢၼ်ၵႃႈၼႆႉတေႃႇၵႂႃႇထႅင်ႈၵွၼ်ႇဢေႃႈ။ ၵွပ်ႈၼၼ်လႄႈ တီႈႁဝ်းဢုပ်ႇၵၼ်မိူဝ်ႈဝႃးၼၼ်ႉ ၼၢင်းဢူႈလဵၼ်ႈၵူၺ်းၼႃႇ၊ ဢမ်ႇၸႂ်ႈဢူႈတႄႉတႄႉၶႃႈၼႃႇ၊ လၢတ်ႈလဵၼ်ႈၵူၺ်းၶႃႈ။ ယႃႇပေသႂ်ႇၸႂ်ၶႃႈလႄႈၼႃႇ။ ပီႈႁဝ်း ပေႃးတေမႃးဢဝ်ၵႂႃႇၼႆႉ ပဵၼ်ၵႂၢမ်းလၢႆၶႃႈ။ ၵွပ်ႈပိူဝ်ႈပီႈႁဝ်း ဝူၼ်ႉတူၺ်းလီလီတူၺ်းၶႃႈလႄႈ။ ပေႃးၼွင်ႉၵႂႃႇယူႇၸွမ်းပီႈၵေႃႈ တေလႆႈဢူတ်းတူၵ်း ဢူတ်းယၢၵ်ႇ ဢူတ်းၶီ ၼင်ႈၵႂႃႇၸွမ်းပီႈ ၵႂႃႇလႂ်ၵေႃႈ ၵႂႃႇမၼ်းလီပိူဝ်ႇလီၸၢၼ်းၼႃႇဢေႃႈ။ ၵွပ်ႈၼၼ်လႄႈ သမ်ႉမႃးသိုပ်ႇဝူၼ်ႉတူၺ်းလီလီၼႆႉ ပဵၼ်ၵႂႃႇဢမ်ႇလႆႈယဝ်ႉ။ တေၵႂႃႇယူႇၸွမ်းပီႈဢၼ်ဝႃႈၼၼ်ႉ ပဵၼ်ၵႂႃႇဢမ်ႇလႆႈယဝ်ႉ။ ႁႃႉ မိူဝ်ႈဝႃးသမ်ႉ လၢတ်ႈထႅင်ႈမဵဝ်းၼိုင်ႈ၊ မိူဝ်ႈဝႃးၼၼ်ႉ သူလၢတ်ႈဢမ်ႇၸႂ်ႈၸိူင်ႉၼႆလူး။ ဢေႃႈ ၸႂ်ႈဢေႃႈ၊ မိူဝ်ႈဝႃးၼၼ်ႉ လၢတ်ႈထႅင်ႈမဵဝ်းၼိုင်ႈ၊ ၵွပ်ႈပိူဝ်ႈမိူဝ်ႈဝႃးၼၼ်ႉ ၶႃႈလၢတ်ႈလဵၼ်ႈၵူၺ်းလႃႈ။ ႁၼ်ဝႃႈပီႈႁဝ်းၼႃႈတႃ ၶဵတ်ႇၶဵတ်ႇယုင်ႈယုင်ႈဝႆႉလႄႈ လၢတ်ႈလဵၼ်ႈ ႁႂ်ႈပီႈႁဝ်းပေႃးၸေႃႇၸႂ်ၵူၺ်း။ ဢမ်ႇၸႂ်ႈလွင်ႈတႄႉၶႃႈ၊ ယႃႇပေသႂ်ႇၸႂ်ၶႃႈလႃႈၼေႃႈ၊ ယႃႇပေသႂ်ႇၸႂ်ၶႃႈ။ ပေႃးသႂ်ႇၸႂ်ၼႆႉ ဢမ်ႇလႆႈၶႃႈၼႃႇၼေႃႈ။ မိူဝ်ႈဝႃးၼႆႉ ၶႃႈလၢတ်ႈလဵၼ်ႈၵူၺ်း၊ ဢမ်ႇလႆႈလၢတ်ႈတႄႉၶႃႈ။ ၵွပ်ႈပိူဝ်ႈမိူဝ်ႈၼႆႉၼႆႉၵေႃႈ မႃး ၼၢင်းတေသူင်ႇပၼ်ၶိုၼ်းငိုၼ်းပီႈ၊ ဢမ်ႇၼၼ်ၵေႃႈ ဢဝ်မၢႆၽူင်းပီႈမႃး။ ပေႃးဝႃႈပဵၼ်ၸိူင်ႉၼႆၵေႃႈ တေလႆႈၶႂ်ႈၵပ်းသိုပ်ႇၵၼ်ထႅင်ႈႁႃႉ၊ ဢမ်ႇၼၼ်ၵေႃႈ ႁႂ်ႈႁဵတ်းသင်ၵေႃႈ ၵွႆႈလၢတ်ႈၵၼ်မႃးထႅင်ႈၵမ်းၼိုင်ႈၼႃႇ။ ၵေႃႈဝၢင်းဝႃႈ ပီႈႁဝ်းတေလႆႈၺႃးၵေႃႉမႂ်ႇ ၵေႃႉဢၼ်တေလီလိူဝ်သေၼွင်ႉ ၵေႃႉဢၼ်တေၽွမ်ႉတေပႆၵႂႃႇၸွမ်းပီႈလႆႈၼၼ်ႉ ပီႈလူဝ်ႇလႆႈဝူၼ်ႉမႅၼ်ႈၵေႃႉဢၼ်ၼၼ်ႉၵူၺ်းယဝ်ႉ။ တွၼ်ႈတႃႇမိူဝ်ႈၼႆႉတႄႉ ပၢႆႉပၢႆး ႁဝ်းတေဢမ်ႇလႆႈၺႃးၵၼ်ထႅင်ႈယဝ်ႉၶႃႈၼႃႇ။ မၢၵ်ႇႁူဝ်ၸႂ်ပီႈ တႅၵ်ႇသလၢႆမူတ်းယဝ်ႉ၊ မၢၵ်ႇႁူဝ်ၸႂ်ပီႈ ဢမ်ႇမီးတၢင်းႁၵ်ႉယဝ်ႉ ယၢမ်းလဵဝ်။